မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 12 လိူၼ်ထူၼ်ႈ 5 ပီ 2026 ၼႂ်းတွၼ်ႈၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ ၽူႈၼမ်းၶႄႇလႄႈ ၽူႈၼမ်းဢမေႇရိၵၢၼ်ႇ ၸွင်ႇတေပဵၼ်ႁူပ်ႉထူပ်းၵၼ်ႁိုဝ်ၼႆၼေႃႈ။ မိူဝ်ႈဝၼ်းထီႉ 11 လိူၼ်ထူၼ်ႈ 5 ပီ 2026 ၼႆႉ ယူႇတီႈလူင်ပွင်ၸိုင်ႈမိူင်းၶႄႇ လႆႈဢွၵ်ႇမႃးယိုၼ်ယၼ်လၢတ်ႈဝႃႈ ၸွမ်ၸိုင်ႈ တေႃႇၼႄႇထရမ်ႉ ၽူႈၼမ်းဢမေႇရိၵၢၼ်ႇ မီးၶပ်ႉမၢႆတေဢွၵ်ႇၶၢဝ်းတၢင်းၵႂႃႇတီႈမိူင်းၶႄႇ ၼႂ်းဝၼ်းထီႉ 13 တေႃႇထိုင်ဝၼ်းထီႉ 15 လိူၼ်ထူၼ်ႈ 5 ပီ 2026 ၼႆႉ ၶႃႈလၢမ်းဝႃႈ ၽူႈၼမ်းဢမေႇရိၵၢၼ်ႇ တေဢုပ်ႇဢူဝ်းၵၼ်တင်းၽူႈၼမ်းၶႄႇ လၢႆလၢႆလွင်ႈ ဢမ်ႇဝႃႈတေပဵၼ် လွင်ႈၶွၼ်ႇၵုၼ်ႇၵႃႉတၢင်းၶၢႆ လွင်ႈပၢင်တိုၵ်းဢၼ်ပဵၼ်ဝႆႉယူႇတီႈပွတ်းဝၼ်းဢွၵ်ႇၵၢင် လႄႈ လွင်ႈထႆႇဝၢၼ်ႇၼႆၶႃႈဢေႃႈ။ မိူဝ်ႈဢွၼ်တၢင်းၶႃႈ ၸွမ်ၸိုင်ႈထရမ်ႉၼႆႉ မီးၶပ်ႉမၢႆတေဢွၵ်ႇၶၢဝ်းတၢင်းၵႂႃႇမိူင်းၶႄႇ ပၢႆလိူၼ်ထူၼ်ႈ 3 ဢမ်ႇၼၼ်ၵေႃႈ ႁူဝ်လိူၼ်ထူၼ်ႈ 4 ၼႆဢေႃႈ။ ၵူၺ်းၵႃႈဝႃႈ ဢိင်ၼိူဝ်ပဵၼ်ပၢင်တိုၵ်းပွတ်းဝၼ်းဢွၵ်ႇၵၢင်ၼႆသေၵေႃႈ မီးလွင်ႈၶၢႆႉလၢႆႈမႃးပဵၼ်လိူၼ်ထူၼ်ႈ 5 ၼႆႉၼႆၶႃႈ။ ၼႆႉၵေႃႈ တေလႆႈဝႃႈပဵၼ်ပွၵ်ႈၵမ်းဢွၼ်တၢင်းသုတ်း တီႈဢွၼ်ဢွၵ်ႇၶၢဝ်းတၢင်း ထိုင်တီႈမိူင်းၶႄႇ ၼပ်ႉတင်ႈဢဝ်ပီ 2017 တီႈပူၼ်ႉမႃးၶႃႈ။ ပေႃးယဝ်ႉၵေႃႈ တေလႆႈဝႃႈပဵၼ်လွင်ႈႁူပ်ႉထူပ်းတေႃႇၼႃႈၵၼ် ပွၵ်ႈၵမ်းႁႅၵ်ႈ ၼႂ်းၶၢဝ်းတၢင်း 6 လိူၼ် ဝႃႈႁဵတ်းၸိူင်ႉၼႆဢေႃႈ။ တင်းလွင်ႈၼႆႉၶႃႈၵေႃႈ ၶႃႈလၢမ်းၵၼ်ဝႃႈ ၽူႈၼမ်းဢမေႇရိၵၢၼ်ႇ လႄႈတင်းၶႄႇၶႃႈ တေႁၼ်လီ လွင်ႈၸတ်းတင်ႈ ပိူဝ်ႈတႃႇပၼ်လွင်ႈငၢႆႈလူမ် ၾၢႆႇၵၢၼ်ၵႃႉၵၢၼ်ၶၢႆ ၵၢၼ်လူင်းတိုၼ်း သူႇၸူးၵၼ်။ ပေႃးယဝ်ႉၵေႃႈ ၶႃႈလၢမ်းဝႃႈ ၾၢႆႇတၢင်းၶႄႇၼႆႉ တေပိုၼ်ၽၢဝ်ႇလွင်ႈသိုဝ်ႉ တီႈဢၼ်ၵဵဝ်ႇၶွင်ႈၸွမ်း တီႈဢၼ်ၵဵဝ်ႇၶွင်ႈႁိူဝ်းမိၼ် ပူဝ်ႇဢိင်း ပေႃးယဝ်ႉၵေႃႈ ၵုၼ်ႇၵႃႉတၢင်းၶၢႆ ဢၼ်လုၵ်ႉမႃးတီႈၵၢၼ်ၽုၵ်ႇသွမ်ႈ ပေႃးယဝ်ႉၵေႃႈ ႁႅင်းထၢတ်ႈၶွင်ဢမေႇရိၵၢၼ်ႇ ဝႃႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ CNA တၢင်ႇဝႆႉၼႆၶႃႈဢေႃႈ။ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်း ဢၼ်တေပိူၼ်ႈလႆႈဢုပ်ႇဢူဝ်းၵၼ်ၵႂႃႇၼၼ်ႉ ဢၼ်ပိူၼ်ႈတေဢုပ်ႇဢူဝ်းၵၼ်ႁေ ဝၢႆးဢုပ်ႇဢူဝ်းၵၼ်ယဝ်ႉ တေမီးလွင်ႈၸိူင်ႉႁိုဝ်မႃးထႅင်ႈၼႆၵေႃႈ ႁဝ်းၶႃႈၵေႃႈ သိုပ်ႇပႂ်ႉတူၺ်းၵႂႃႇထႅင်ႈၶႃႈၼေႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၵဵဝ်ႇလူၺ်ႈလွင်ႈထႆႇဝၢၼ်ႇၶႃႈ။ ထႆႇဝၢၼ်ႇၶႃႈလူး သမ်ႉႁၼ်ထိုင်ၸိူင်ႉႁိုဝ်ၽွင်ႈ ၵဵဝ်ႇၵပ်းလူၺ်ႈလွင်ႈၼႆႉ။ မိူဝ်ႈဝၼ်းထီႉ 11 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၽွင်းလူင်ၾၢႆႇၼွၵ်ႈမိူင်းထႆႇဝၢၼ်ႇၶႃႈ မွၵ်ႇလၢတ်ႈ မိူဝ်ႈဝၼ်းထီႉ 11 လိူၼ်ထူၼ်ႈ 5 ပီ 2026 ၼႆႉဝႃႈ ထႆႇဝၢၼ်ႇတႄႉၵေႃႈ ယင်းတိုၵ်ႉမီးလွင်ႈယုမ်ႇယမ် လွင်ႈၸမ်ၸႂ်ဝူင်ႈၵၢင်ဢမေႇရိၵၢၼ်ႇ လႄႈတင်းထႆႇဝၢၼ်ႇ ၼင်ႇတႄႉတႄႉဝႃႈဝႃႈၼႆဢေႃႈ။ ဝၢႆးလင်သေ ၸွမ်ၸိုင်ႈ တေႃႇၼႄႇထရမ်ႉ ၽူႈၼမ်းဢမေႇရိၵၢၼ်ႇ တေဢွၵ်ႇၶၢဝ်းတၢင်းၵႂႃႇတီႈမိူင်းၶႄႇ ၼႂ်းဝၼ်းထီႉ 13 တေႃႇထိုင် 15 လိူၼ်ထူၼ်ႈ 5 ပီ 2026 ၼႆႉ ပိူဝ်ႈတႃႇႁူပ်ႉထူပ်းၵၼ်တင်း ၸွမ်ၸိုင်ႈ သီၸိၼ်ႉၽိင် ၽူႈၼမ်းၶႄႇၼႆၶႃႈ။ ၼႆႉၵေႃႈ ၶႃႈလၢမ်းဝႃႈ တေမီးလွင်ႈဢုပ်ႇဢူဝ်းၵၼ် ၵဵဝ်ႇၵပ်းလူၺ်ႈလွင်ႈပၼ်ႁႃပတိၶၢတ်ႈ ဢၼ်ၵိူတ်ႇၶိုၼ်ႈဝူင်ႈၵၢင်ၶႄႇ လႄႈတင်းထႆႇဝၢၼ်ႇ ၸိူဝ်းၼႆႉပႃးၼႆၶႃႈ။ တၢင်းၾၢႆႇထႆႇဝၢၼ်ႇလၢတ်ႈဝႃႈ ထႆႇဝၢၼ်ႇၼႆႉၵေႃႈ တေတိတ်းတၢမ်းထွမ်ႇတူၺ်းၶၢဝ်ႇငၢဝ်း လွင်ႈဢုပ်ႇဢူဝ်းၵၼ်ၼႆႉ ၼင်ႇၶိုတ်းၶိုတ်းၸမ်ၸမ်ၶႃႈ။ ႁူမ်ႈပႃးထိုင် တေႁၵ်ႉသႃ လွင်ႈတီႈဢၼ်လႆႈဢုပ်ႇဢူဝ်းၵၼ်ဝႆႉတင်းဢမေႇရိၵၢၼ်ႇ ၶိုၵ်ႉၶိုၵ်ႉယႂ်ႇယႂ်ႇၼႆၶႃႈ။ ပေႃးယဝ်ႉၵေႃႈ ယုမ်ႇယမ်ဝႃႈ ၼႂ်းၵၢၼ်ပူၵ်းပွင် လွင်ႈမိုတ်ႈၵိုဝ်းၸမ်ၸႂ် ဝူင်ႈၵၢင်ထႆႇဝၢၼ်ႇ လႄႈတင်းဢမေႇရိၵၢၼ်ႇၼႆႉ မၼ်းၵေႃႈမီးလွင်ႈၶိုၼ်ႈယႂ်ႇမႂ်ႇသုင်မႃးယူႇ ၶိုၵ်ႉၶိုၵ်ႉယႂ်ႇယႂ်ႇၼႆၶႃႈ။ တၢင်းၾၢႆႇလူင်ပွင်ၸိုင်ႈဢမေႇရိၵၢၼ်ႇၼႆႉၵေႃႈ လႆႈလၢတ်ႈဝႃႈ ပိူင်ၼယူဝ်းပၢႆး ပေႃႇလသီႇ ၵဵဝ်ႇလူၺ်ႈလွင်ႈထႆႇဝၢၼ်ႇၼၼ်ႉ တေဢမ်ႇမီးလွင်ႈပဵၼ်ပၢႆးလႅၵ်ႈလၢႆႈ ၸိူင်ႉၼႆဢေႃႈ။ ထႆႇဝၢၼ်ႇၶဝ်တႄႉၵေႃႈ လၢတ်ႈၸိူင်ႉၼႆၼႆၶႃႈ။ ပၼ်ႁႃပတိၶၢတ်ႈ ဢၼ်ပဵၼ်ယူႇဝူင်ႈၵၢင်ၶႄႇ လႄႈတင်းထႆႇဝၢၼ်ႇၼႆႉတႄႉၵေႃႈ တေလႆႈဝႃႈ ပဵၼ်ဢၼ်မႃးႁႅင်းတႄႉ ၽွင်းယၢမ်းမိူဝ်ႈလဵဝ်ၼႆႉၼႆဢေႃႈ။ တၢင်းၾၢႆႇၶႄႇတႄႉၵေႃႈ လၢတ်ႈဝႃႈ ၵူၼ်းထႆႇဝၢၼ်ႇၼႆႉ ပဵၼ်သုၼ်ႇၼိုင်ႈၶွင်မိူင်းၶႄႇၵူၺ်း လႄႈ ၶဝ်ၵေႃႈဢမ်ႇပၢၵ်ႈပႅတ်ႈၶႃႈၼေႃႈ လွင်ႈဝႃႈတေဢဝ်တၢင်းဢဵၼ်ႁႅင်းႁေၵေႃႈ ဢဝ်ထႆႇဝၢၼ်ႇၼႆႉမႃးပဵၼ် ၼႂ်းဢုပ်ႉပိူင်ႇၽွင်းငမ်းၶွင်ၶႄႇ ဝႃႈသင်ဝႃႈၸိူင်ႉၼႆႁႄႉၼႆဢေႃႈ။ တၢင်းၾၢႆႇထႆႇဝၢၼ်ႇတႄႉၵေႃႈ ၶဝ်ဢမ်ႇယွမ်းႁပ်ႉၼႂ်းတွၼ်ႈၼႆႉၼေႃႈ။ ၶဝ်ၵေႃႈလၢတ်ႈဝႃႈ မိူင်းၶဝ်ၼၼ်ႉပဵၼ်မိူင်းလွတ်ႈလႅဝ်းၵွၼ်းၶေႃၼႆဢေႃႈ။ ပဵၼ်ဝႆႉႁဵတ်းၸိူင်ႉၼႆယဝ်ႉၶႃႈ။ ပွင်ႇဝႃႈ ထႆႇဝၢၼ်ႇတႄႉၵေႃႈ ၶႂ်ႈပဵၼ်မိူင်းၼိုင်ႈႁင်းၵူၺ်းလဵဝ်ၶဝ်ၼၼ်ႉၼႃႇ။ ၶႄႇတႄႉၵေႃႈ သမ်ႉၶႂ်ႈႁႂ်ႈထႆႇဝၢၼ်ႇၼႆႉမႃးပဵၼ် ပိုၼ်ႉတီႈတီႈၼိုင်ႈၼႂ်းမိူင်းၶဝ် ႁဵတ်းၸိူင်ႉၼႆယဝ်ႉဝႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼေႃႈ ၵေႃႈပၼ်တၢင်းႁၼ်ထိုင်မႃးလႆႈၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း ဢွၵ်ႇဝႆႉဢေႃႈ။ ၵမ်းၼႆႉၶႃႈ တေယွၼ်းဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်း ၶၼ်လႅၵ်ႈငိုၼ်းၶၼ်ၶမ်း ၼႂ်းဝၼ်းမိူဝ်ႈၼႆႉၼႆၼေႃႈ။ ၶၼ်ၶမ်းၼႂ်းဝၼ်းမိူဝ်ႈၼႆႉ ပဵၼ်ႁိုဝ်ပဵၼ်ႁႃၽွင်ႈၼႆၶႃႈၼေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၼ်ၶမ်းတီႈၼႂ်းမိူင်းထႆးဢွၼ်တၢင်းၶႃႈ။ ၶမ်းတႅင်ၶႃႈ ပေႃးဝႃႈႁဝ်းၶႃႈ မီးသေၵႂႃႇၶၢႆ 1 ဝၢတ်ႇၼႆႉ တေၶၢႆလႆႈယူႇ 71,450 ၶႃႈ။ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 17,650။ ၶမ်းႁၢင်ႈၶိူင်ႈ ပေႃးဝႃႈႁဝ်းၶႃႈ မီးသေၵႂႃႇၶၢႆ 1 ဝၢတ်ႇၼႆႉ တေၶၢႆလႆႈယူႇ 70,024 ၼႆၶႃႈ။ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 72,450 ၼႆၶႃႈၼႃႇ။ ဢၼ်ၶမ်းထႆးၼႆႉ မၼ်းပဵၼ် 96.5% ၶႃႈၼႃႇ ပီႈၼွင်ႉၶႃႈ။ ၶၼ်လႅၵ်ႈငိုၼ်းၼေႃႈ 1 တေႃႇလႃႇဢမေႇရိၵၢၼ်ႇ လႅၵ်ႈလႆႈငိုၼ်းထႆး 32.49 ဝႃႈၸိူင်ႉၼႆဢေႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၶၼ်ၶမ်းတီႈၼႂ်းမိူင်းတႆးလႄႈ မိူင်းႁူမ်ႈတုမ်ၼႆၶႃႈ။ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆၶႃႈၼေႃႈ ၶမ်းသႅၼ်းပၢၼ်ၵဝ်ႇ ၶမ်းတႅင်ၶႃႈ 1 ၵျၢပ်ႈၼႆႉ တေၶၢႆလႆႈယူႇ 10,450,000၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 10,550,000။ ၶမ်းႁၢင်ႈၶိူင်ႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ၵျၢပ်ႈၼႆႉ တေၶၢႆလႆႈယူႇ 9,830,000၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 9,930,000 ၼႆၶႃႈဢေႃႈ။ ၶမ်းသႅၼ်းပၢၼ်မႂ်ႇၶႃႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ ၶမ်းတႅင်ၼႆႉ 1 ၵျၢပ်ႈ တေၶၢႆလႆႈယူႇ 10,270,000၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 10,370,000။ ၶမ်းႁၢင်ႈၶိူင်ႈၶႃႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ၵျၢပ်ႈၼႆႉ တေၶၢႆလႆႈယူႇ 9,660,000၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 9,760,000 ဝႃႈၸိူင်ႉၼႆၶႃႈ။ ၵမ်းၼႆႉ ႁဝ်းၶႃႈသမ်ႉမႃးထွမ်ႇတူၺ်းထႅင်ႈ ၶၼ်လႅၵ်ႈငိုၼ်းၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈမီးဝႆႉငိုၼ်းၼွၵ်ႈမိူင်းၼေႃႈ သေၵေႃႈလႅၵ်ႈငိုၼ်းမၢၼ်ႈ ငိုၼ်းၸၢတ်ႈ 1 တေႃႇလႃႇဢမေႇရိၵၢၼ်ႇၼႆႉ တေလႅၵ်ႈလႆႈယူႇ 4,150၊ 1 ယူႇရူဝ်ႇ တေလႅၵ်ႈလႆႈယူႇ 4,880၊ 1 တေႃႇလႃႇသိင်ႇၵပူဝ်ႇ တေလႅၵ်ႈလႆႈယူႇ 3,200၊ 1 ယႂၼ်ႇ လႅၵ်ႈလႆႈယူႇ 611၊ 1 တေႃႇလႃႇဢေႃႉသထရေးလီယႃး လႅၵ်ႈလႆႈယူႇ 3,003 ဝၢတ်ႇၶႃႈ။ ပေႃးဝႃႈႁဝ်းၶႃႈမီးငိုၼ်းမၢၼ်ႈသေ တေၵႂႃႇလႅၵ်ႈငိုၼ်းၼွၵ်ႈမိူင်းၶႃႈၼေႃႈ 1 တေႃႇလႃႇဢမေႇရိၵၢၼ်ႇၼႆႉ တေလႆႈပၼ်ယူႇ 4,260၊ 1 ယူႇရူဝ်ႇ တေလႆႈပၼ်ယူႇ 5,010၊ 1 တေႃႇလႃႇသိင်ႇၵပူဝ်ႇ တေလႆႈပၼ်ယူႇ 3,330၊ 1 ယႂၼ်ႇ တေလႆႈပၼ်ယူႇ 627၊ 1 တေႃႇလႃႇဢေႃႉသထရေးလီယႃး တေလႆႈပၼ်ယူႇ 3,082 ၼႆၶႃႈ။ ၵမ်းၼႆႉ ငိုၼ်းထႆး ပေႃးဝႃႈႁဝ်းၶႃႈမီးငိုၼ်းထႆးသေ တေလႅၵ်ႈငိုၼ်းမၢၼ်ႈ 100,000 ၼႆႉ တေလႆႈပၼ်ယူႇ 780၊ ပေႃးဝႃႈမီးငိုၼ်းမၢၼ်ႈသေ လႅၵ်ႈငိုၼ်းထႆးသမ်ႉ 100,000 ၼႆႉ တေလႆႈယူႇ 760 ၼႆၶႃႈဢေႃႈ။ ၼႆႉၵေႃႈပဵၼ်ၶၼ်ၶမ်းလႄႈ ၶၼ်လႅၵ်ႈငိုၼ်း ၼႂ်းဝၼ်းမိူဝ်ႈၼႆႉၶႃႈ။ ပိုၼ်ႉတီႈဢၼ်ပီႈၼွင်ႉႁဝ်းၶႃႈယူႇၼၼ်ႉ ပေႃးဝႃႈၵႂႃႇလႅၵ်ႈၼႆၸိုင် ၸွင်ႇမၼ်းပေႃးပၢႆႈပိူင်ႈၵၼ်ၼမ် တၢင်းဢၼ်တီႈၶႃႈႁဝ်းမႃးပိုၼ်ၽႄႈၼႆႉၶႃႈႁႃႉ။ ၸိူင်ႉႁိုဝ်ၵေႃႈ ပၼ်တၢင်းႁၼ်ထိုင်မႃးလႆႈၼႆၶႃႈဢေႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၶႃႈၼေႃႈ။ မႂ်ႇသုင်ၶႃႈ။